မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ တေလၢတ်ႈလွင်ႈတူဝ်ၼပ်ႉ တူဝ်ၼပ်ႉၼႂ်းမၢႆၽူင်း တူဝ်ၼပ်ႉၼႂ်းၼမ်ႇပၢတ်ႈၽူင်း တူဝ်ၼပ်ႉမၢႆၽူင်း တူဝ်တၢင်းလင်သုတ်း တူဝ်တၢင်းလင်သုတ်း ပေႃးဝႃႈ ၽႂ်လႂ်ပဵၼ်တူဝ်သုၼ် တူဝ်တၢင်းလင်သုတ်း ပေႃးပဵၼ်တူဝ်သုၼ်ၼႆ တၢင်းလၢတ်ႈၵႄႇ ၶၢၼ်ႉလၢတ်ႈၵႂၢမ်း လၢတ်ႈသိုဝ်ႈသိုဝ်ႈယူဝ်းယူဝ်း ပၢႆးယူႇလီ ဢမ်ႇၶႅမ်ႉ ၸႂ်မႆႈ ဝူၼ်ႉၼမ် ၼႆႉပဵၼ်သုၼ် ယူႇတၢင်းလင်သုတ်းၶႃႈ။ သုၼ်ယူႇတၢင်းပၢႆသုတ်း။ ၵမ်းၼႆႉ ပေႃးဝၢင်းၵႂႃႇသုတ်းပၢႆ သုတ်းပၢႆပဵၼ်တူဝ်ၼိုင်ႈ ၵေႃႈပဵၼ်ၵူၼ်းဢၼ် တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၵူၺ်းၵႃႈ ဢမ်ႇမၼ်ႈၶူင်း ဢမ်ႇမၼ်ႈၵိုမ်း ဢမ်ႇၼႄႉဢမ်ႇၼွၼ်း ဢမ်ႇမၼ်ႈၵိုမ်း ၵမ်းၼႆႉသမ်ႉ သင်ဝႃႈ တူဝ်သွင် ယူႇတၢင်းပၢႆ ပေႃးၼႆၸမ်ႉ တူဝ်သွင်ၼႆႉ ပဵၼ်ၵူၼ်း ယုမ်ႇတူဝ်ၵဝ်ႇ ပဵၼ်ၵူၼ်းၵျိူၵ်ႈလွင်ႈတၢင်းႁၵ်ႉ ပဵၼ်ၵူၼ်းၵျိူၵ်ႈႁႂ်ႈပိူၼ်ႈႁၵ်ႉၶဝ် ပဵၼ်ၵူၼ်းဢၼ်ႁႂ်ႈပိူၼ်ႈတၢင်ႇၵေႃႉ ၸွမ်းၸႂ်ၶဝ် ႁဵတ်းၸွမ်းၸႂ်ၶဝ် ပဵၼ်ၵူၼ်းဢၼ် ၸႂ်ဢိင်ပိူၼ်ႈ ၸႂ်ပိုင်ႈပိူၼ်ႈ ပဵၼ်ၵူၼ်းဢၼ် ဢမ်ႇပေႉတူဝ် ၵေႃႉလဵဝ် ပေႃးႁဵတ်းသင်ၵေႃႈ ပေႃးဢမ်ႇပႃးပိူၼ်ႈ ဢမ်ႇပေႉတူဝ်။ ၵမ်းၼႆႉသမ်ႉ ၸႂ်ပိူင်ႈငၢႆႈ ဝၼ်ႇဝႆငၢႆႈ လၢၵ်ႇလၢႆႇငၢႆႈ။ ထိုင်မႃးတူဝ်သၢမ် ပေႃးဝႃႈတူဝ်သၢမ်ယူႇတၢင်းပၢႆ ပေႃးၼႆၸမ်ႉ တူဝ်သၢမ်ၼႆႉ ပဵၼ်ၵူၼ်း ၸႂ်ဝႆး ပဵၼ်ၵူၼ်းယူႇၵဵပ်းတူဝ် ၵဵပ်းတူဝ် ဢမ်ႇပေႃးၵျိူၵ်ႈၶဝ်ႈၵႄႈၶဝ်ႈၵၢင်ပိူၼ်ႈ ပဵၼ်ၵူၼ်းၸႂ်ႉႁႅင်း ႁႅင်းမိုဝ်း ႁႅင်းတူဝ် ႁႅင်းတူဝ် ႁႅင်းၸႂ် ပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းမေႃဝၢင်းၽႅၼ် ပဵၼ်ၵူၼ်းမေႃပူၵ်းပွင် ယဝ်ႉၵေႃႈ ပဵၼ်ထၢတ်ႈလူမ်း ပဵၼ်ၵူၼ်းၸႂ်လမ်ငၢႆႈ ၸႂ်ပိူင်ႈငၢႆႈ။ ၵမ်းၼႆႉ ပေႃးတူဝ်ၼပ်ႉတူဝ်သီႇ ယူႇတၢင်းပၢႆ ပေႃးၼႆ ပဵၼ်ၵူၼ်း ဢဝ်တႄႇၸႂ်။ ပေႃးၸဝ်ႈၵဝ်ႇၶႂ်ႈႁဵတ်းသင်ၵေႃႈ ၸဝ်ႈၵဝ်ႇၵေႃႈႁဵတ်းၵူႈမဵဝ်း။ ပိူၼ်ႈႁၢမ်ႈၵေႃႈဢမ်ႇထွမ်ႇ ပိူၼ်ႈႁၢမ်ႈၵေႃႈဢမ်ႇလႆႈ ၵူၺ်းႁူႉလူဝ်ႇလႆႈႁဵတ်း ၸွမ်းၼင်ႇၸႂ်ၸဝ်ႈၵဝ်ႇၶႂ်ႈႁဵတ်း။ ၵူၺ်းၵႃႈ ပဵၼ်ၵူၼ်း မေႃဢုပ်ႇမေႃလၢတ်ႈ ပဵၼ်မိူဝ်ႈပဵၼ်ပွၵ်ႈ။ ပေႃးလူမ်းလီၵေႃႈဢုပ်ႇၼမ် ပေႃးလူမ်းဢမ်ႇလီၵေႃႈဢမ်ႇတၵ်ႉသဵင်။ လၢတ်ႈလွင်ႈလီၵေႃႈယဝ်ႉ လၢတ်ႈလွင်ႈႁၢႆႉၵေႃႈယဝ်ႉ ယူႇတီႈလူမ်း လူမ်းၶႂ်ႈလၢတ်ႈၼႃႇ။ ပေႃးမီးလူမ်းၶႂ်ႈလၢတ်ႈၵေႃႈလၢတ်ႈတိၵ်းတိၵ်း ပေႃးလူမ်းၶႂ်ႈလၢတ်ႈၵေႃႈဢမ်ႇလၢတ်ႈ။ ယဝ်ႉၵေႃႈ ပဵၼ်ၵူၼ်းၸႂ်မႆႈ ပဵၼ်ၵူၼ်းၸႂ်လမ်ငၢႆႈ ၸႂ်လမ်ငၢႆႈ ၸႂ်လီငၢႆႈ။ ၵမ်းၼႆႉ ပေႃးတူဝ်ၼပ်ႉ တူဝ်ႁႃႈ ယူႇတၢင်းပၢႆ ပဵၼ်ၵူၼ်းမီးၽၢင်ႁၢင်ႈယဵၼ်ႇငႄႈ ပဵၼ်ၵူၼ်းမီးၽၢင်ႁၢင်ႈ မီးထမ်းတြႃး တၢင်းယိူင်းဢၢၼ်းလီ ပေႃးပိူၼ်ႈလၢတ်ႈသင်ၵေႃႈ မေႃထွမ်ႇ လႄႈ မေႃၸွမ်းၸႂ်ပိူၼ်ႈၵူႈလွင်ႈလွင်ႈ။ ၵူၺ်းၵႃႈ ၵၢၼ်ငၢၼ်းလွင်ႈလႂ်ၵေႃႈ ၸႂ်ႉပိင်ႇၺႃႇ ၸႂ်ႉၺၢၼ်ႇပိင်ႇၺႃႇ ၸႂ်ႉဢွၵ်းဢေႃ ပဵၼ်ယႂ်ႇ ဢမ်ႇၵျိူၵ်ႈၸႂ်ႉႁႅင်း ၵၢၼ်ယၢပ်ႇ ဢမ်ႇသူႈ ၵူၺ်းၵႃႈ ၸႂ်ႉဢွၵ်းဢေႃ ၸႂ်ႉၺၢၼ်ႇပိင်ႇၺႃႇသေလႄႈ ႁႃလဵင်ႉသၢႆၸႂ်ၵမ်ႈၼမ်။ ၵမ်းၼႆႉ ပေႃးတူဝ်ႁူၵ်း ယူႇတၢင်းပၢႆ တူဝ်ႁူၵ်းယူႇတၢင်းပၢႆၸမ်ႉ ပဵၼ်ၵူၼ်းၸႂ်ၵျေႃႇ ပဵၼ်ၵူၼ်းၸႂ်ၵျေႃႇ ပဵၼ်ၵူၼ်းဝူၼ်ႉ ၸဵၼ်းၸႃး ပဵၼ်ၵူၼ်းဢၼ်ဝူၼ်ႉၼမ် ၸဵၼ်းၸႃးၼမ် လွင်ႈဢၼ်ဝႃႇသၼႃႇၸဝ်ႈၵဝ်ႇမီးၼႃႇ ဝူၼ်ႉၸဵၼ်းၸႃး ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ၵၢၼ်ငိုၼ်းလီ ၸႂ်ၵျေႃႇ ၸႂ်လီ ပဵၼ်ၵူၼ်းၵႆႉ ပဵၼ်ၵူၼ်းမေႃႁႃငိုၼ်း ယဝ်ႉၵေႃႈ ပဵၼ်ၵူၼ်းႁႃငိုၼ်းလႆႈငၢႆႈ ၸၢႆႇငၢႆႈ လႆႈၼမ်ၸၢႆႇၼမ်။ ႁူၵ်းၼႆႉ လူဝ်ႇမီးႁႃႈ၊ ႁူၵ်းၼႆႉ လူဝ်ႇမီးႁႃႈ။ တႆးၵေႃႉႁူၵ်း ပဵၼ်တူဝ်ႁႃႈ၊ ႁႃႈပဵၼ်သတိ။ တႆးၵေႃႉႁူၵ်း တႆးၵေႃႉႁႃႈ တႆးၵေႃႉႁူၵ်း၊ ႁူၵ်းတင်းႁႃႈ ႁႃႈတင်းႁူၵ်း ပေႃးၶဝ်သွင်တူဝ်ၸပ်းၵၼ် ၸင်ႇၵွႆႈ မီးႁဵတ်ႇမီးၽူၼ် ၸင်ႇၵွႆႈၶႅမ်ႉ မီးလွင်ႈမီးတၢင်း။ ပေႃးႁႂ်ႈၶႅမ်ႉ မီးလွင်ႈမီးတၢင်းၵေႃႈ လူဝ်ႇမီး ႁႃႈႁူၵ်း ႁူၵ်းႁႃႈ ၸပ်းၵၼ် ၸင်ႇၵွႆႈမီးလွင်ႈမီးတၢင်း။ ၵမ်းၼႆႉ ပေႃးတူဝ်ၸဵတ်းယူႇတၢင်းပၢႆ သင်ဝႃႈမၢႆၽူင်းၽႂ် တူဝ်ၸဵတ်းယူႇတၢင်းပၢႆ ပဵၼ်ၵူၼ်းမီးပၵ်းပိူင် ပဵၼ်ၵူၼ်းမီးပၵ်းပိူင်လီ ပဵၼ်ၵူၼ်းဢၼ်ၶတ်းၸႂ်တႄႉတႄႉ ပဵၼ်ၵူၼ်းၵႆႉၼၼ်ႉၼႃႇ ၵႂၢမ်းတႆးႁဝ်း ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ် ယဝ်ႉၵေႃႈ မီးပၵ်းပိူင်လီ ၵူႈလွင်ႈ ၵူႈလွင်ႈ ၵူႈလွင်ႈ။ မိူၼ်ၼင်ႇၵႂၢမ်းတႆးပိူၼ်ႈဝႃႈ ၵႃႈဢမ်ႇပဵၼ်ဢမ်ႇၸူး ၼႃႇ၊ ၵႃႈဢမ်ႇပဵၼ်ဢမ်ႇၸူး။ ၵႃႈဢမ်ႇလႆႈဢမ်ႇၸူး ပဵၼ်ၶေႃႈလဵဝ်ၵၼ်ၼႃႇ။ ဢၼ်ၼႆႉ 7 ယူႇတၢင်းပၢႆ၊ ၵမ်းၼႆႉ 8 ယူႇတၢင်းပၢႆ။ တူဝ် 8 ယူႇတၢင်းပၢႆၼႆႉ ပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်၊ ယဝ်ႉၵေႃႈ ပဵၼ်ၵူၼ်းၵွၵ်းႁူဝ်မိူဝ်ႈၵွၼ်ႇ ပၢႆးဝူၼ်ႉမိူဝ်ႈၵွၼ်ႇ တၢင်းယုမ်ႇယမ်မိူဝ်ႈၵွၼ်ႇ ၵွင်းမူးၵဝ်ႇ ၽြႃးၵဝ်ႇ ၶူဝ်းသွင်ႇၵဝ်ႇ လွင်ႈၵဝ်ႇလွင်ႈမွၼ် လွင်ႈပေႇတၢင်ႇၵႃႇလႃး လွင်ႈၵႃႇထႃႇ လွင်ႈဢီႈယႃသမ်ႉ ၵွၵ်းႁူဝ်ပၢၼ်ၵဝ်ႇ ပၢႆးဝူၼ်ႉပၢၼ်ၵဝ်ႇ သူၼ်ၸႂ် လွင်ႈၵဝ်ႇလွင်ႈမွၼ် ၶူဝ်းသွင်ႇၵဝ်ႇ လၢၵ်ႈၽွႆးၵဝ်ႇ ၽြႃးၵဝ်ႇ ၵွင်းမူးၵဝ်ႇ ၵျွင်းၵဝ်ႇ ၵႃႇထႃႇၵဝ်ႇ ဢီႈယႃၵဝ်ႇ ပဵၼ်ၵူၼ်းၵွၵ်းႁူဝ်မိူဝ်ႈၵွၼ်ႇ ပိူၼ်ႈဝႃႈၼၼ်။ ၵမ်းၼႆႉ ၼႂ်းမၢႆၽူင်းၽႂ် ပေႃးဝႃႈမီး 9 ယူႇတၢင်းပၢႆ ပေႃးၼႆ ၶိုၼ်ႈယႂ်ႇမႂ်ႇသုင် ၵျူဝ်ႇလီ ၵၢမ်ႇလီ ၵုသူဝ်ႇလီ ၽီတူဝ် ၽီၶိင်းလီ ၽီလီၽီမျၢတ်ႈ ပႂ်ႉပႃး ၸွႆႈလိူဝ် ပဵၼ်ၵူၼ်းၸႂ်ထၢတ်ႈၾႆး ပဵၼ်ၵူၼ်းၸႂ်ထၢတ်ႈၾႆး။ ၾႆးၼၼ်ႉ ပဵၼ်သၢႆလႅင်းပိင်ႇၺႃႇ။ ပေႃးမီးသၢႆလႅင်းပိင်ႇၺႃႇ သဵၼ်ႈတၢင်းတေႁဵတ်းၵႂႃႇလွင်ႈလႂ်ၵေႃႈ တီႈလႂ်လူဝ်ႇယွမ်းၵေႃႈယွမ်း၊ ယွမ်းတူဝ် ယွမ်းသဵင်လၢတ်ႈ သေလႄႈ ႁဵတ်းၵေႃႉပိူၼ်ႈ ပဵၼ်တူဝ်ယၢင်ႇဢၼ်လီ ပဵၼ်တူဝ်ယၢင်ႇဢၼ်တီႈပိူၼ်ႈလီယိူင်ႈ လီႁၵ်ႉ။ တူဝ် 9 ၼႆႉ တႆးၵေႃႉၶဝ်ပဵၼ် 95 59။ ပေႃး 95 59 ယူႇၸွမ်းၵၼ် ပေႃးၼႆ ၽႂ်ႁၼ်ၵေႃႈပိူၼ်ႈႁၵ်ႉ ၽႂ်ႁၼ်ၵေႃႈပိူၼ်ႈၼပ်ႉယမ် မီးၵူၼ်းၼပ်ႉယမ် မီးၵူၼ်းယူႇသေႇၵူဝ်ယမ် မီးၵူၼ်းၼပ်ႉယမ် ၵွပ်ႈပိူဝ်ႈပဵၼ်ၵူၼ်း ဢၼ်ပိူၼ်ႈႁၼ်သေၵေႃႈ ၽၢင်ႁၢင်ႈဢွၵ်ႇမႃး လီၼပ်ႉယမ် လီယုမ်ႇယမ်။ ယဝ်ႉၵေႃႈ ၶဝ်ပဵၼ်ၵူၼ်းၶတ်းၸႂ် ႁဵၼ်းႁူႉ လွင်ႈပၼ်ၼႃႇ၊ ၶဝ်ပဵၼ်ၵူၼ်းႁဵၼ်းႁူႉ လွင်ႈပၼ်ၼႃႇလႆႈလီ။ တၢင်းၼႃႈၼႆႉ တေပဵၼ်ၸိူင်ႉႁိုဝ်၊ တၢင်းၼႃႈၼႆႉ တေလႆႈၸိူင်ႉႁိုဝ်၊ တေၺႃးၸိူင်ႉႁိုဝ်၊ တေပဵၼ်ၸိူင်ႉႁိုဝ်၊ ဢီႈသင်တေပေႃႇပဵၼ်မႃးတၢင်းၼႃႈ၊ ၶဝ်ပဵၼ်ၵူၼ်းဢၼ်ႁူႉလႆႈ လွင်ႈပၼ်ၼႃႇ ၼမ်လိူဝ်ပိူၼ်ႈ။ ၵူၺ်းၵႃႈ 9 ၼႆႉပဵၼ် ထၢတ်ႈၾႆး ယဝ်ႉၵေႃႈ မၼ်းပဵၼ်ႁၢင်။ ပေႃးပဵၼ်ငူးတူဝ်ၼိုင်ႈ ပေႃးပဵၼ်ငူးတူဝ်ၼိုင်ႈၵေႃႈ တူဝ် 8 ၼႆႉပဵၼ်ၵွၵ်းႁူဝ်မၼ်း၊ တူဝ် 5 ၼႆႉပဵၼ်ၵၢင်မၼ်း၊ တူဝ် 9 ၼႆႉပဵၼ်ႁၢင်မၼ်း ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီးတူဝ် 9 ယူႇတၢင်းလင်ၵေႃႈ ပဵၼ်ၵူၼ်း ႁတ်းလၢတ်ႈႁတ်းၸႃ ႁတ်းဢုပ်ႇႁတ်းလၢတ်ႈ ဢမ်ႇ မိူၼ်ၸိူင်ႉပိူၼ်ႈဝႃႈ ၽႃႇမႆႉဢမ်ႇဝႄႈတႃ ၸိူင်ႉၼၼ်ၼႃႇ။ ၽႃႇမႆႉဢမ်ႇဝႄႈတႃ တူဝ်ၵဝ်ႈၼႆႉ။ ပေႃးထိုင်ၶိင်ႇလၢတ်ႈၵေႃႈ လၢတ်ႈတိၵ်းတိၵ်း၊ ပေႃးလူဝ်ႇလၢတ်ႈၵေႃႈ လၢတ်ႈတိၵ်းတိၵ်း၊ ပေႃးလူဝ်ႇဢုပ်ႇၵေႃႈ ဢုပ်ႇတိၵ်းတိၵ်း။ ဢမ်ႇဢၢၼ်းၼႃႇဝႃႈ ထွၵ်ႈတေႃႇၼႃႈၵၼ် ၽွင်းဢမ်ႇလၢတ်ႈယဝ်ႉၼႆ တိုၼ်းမီး။ ပေႃးလူဝ်ႇလႆႈလၢတ်ႈၼႆ လၢတ်ႈတဵမ်တဵမ်ထူၼ်ႈထူၼ်ႈ၊ လၢတ်ႈတင်းမူတ်း၊ လၢတ်ႈထိုင်လွၼ်ႉထိုင်ၵႅၼ်ႇ၊ လၢတ်ႈထိုင်လွၼ်ႉထိုင်မွၼ်းမၼ်း။ ၵွပ်ႈပိူဝ်ႈဝႃႈ ၵဝ်ႈၼႆႉပဵၼ်ႁၢင်၊ ပႅတ်ႇၼႆႉပဵၼ်ႁူဝ်။ ၸင်ႇဝႃႈ တူဝ်ၼပ်ႉဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈၼႆႉ ပိူၼ်ႈဝႃႈ တူဝ်ၼပ်ႉဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈ၊ တူဝ်ၼပ်ႉဢၼ်မီးငိုၼ်းၼမ်လိူဝ်ပိူၼ်ႈ၊ တူဝ်ၼပ်ႉဢၼ်ၵူၼ်းၵျိူၵ်ႈလိူဝ်ပိူၼ်ႈၼၼ်ႉ ပိူၼ်ႈႁွင်ႉဝႃႈ 7 8 9 ၼႆဝႃႇ။ 7 8 9။ ၸဵတ်းၼႆႉပဵၼ် မီးပၵ်းပိူင်လီ လႄႈၵေႃႈပဵၼ်ၵူၼ်းမီးတၢင်းၶတ်းၸႂ် တူဝ်ၸဵတ်းၼၼ်ႉ။ တူဝ်ပႅတ်ႇၼႆႉသမ်ႉ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်။ တူဝ်ၵဝ်ႈၼၼ်ႉသမ်ႉ ပဵၼ်ၾႆး မိူၼ်ၼင်ႇတႃဝၼ်းၼႃႇ မိူၼ်ၼင်ႇသၢႆလႅင်း။ ပေႃးလပ်းသိင်ႇၼႆႉ ဢမ်ႇႁၼ်သင်၊ ၵူၺ်းၵႃႈ ပေႃးမီးၾႆးလႅင်းလႅင်းၼႆႉ ႁၼ်ၵူႈမဵဝ်းဢႃႈ။ မိူၼ်ၼင်ႇႁဝ်းၵႂႃႇၵၢင်ဝၼ်းၼႆႉ မီးတႃဝၼ်းလႅင်းၼႃႇ။ တူဝ်ၵဝ်ႈၼႆႉ ၽွၼ်းလီမၼ်းမီးသီႇမဵဝ်းၼႆဝႃႇ။ တူဝ်ၵဝ်ႈၼႆႉ ၽွၼ်းလီမၼ်းမီးသီႇမဵဝ်း။ ပေႃးဝႃႈတူဝ်ၵဝ်ႈၼႆႉ ၵႂႃႇၸပ်းသႂ်ႇတူဝ်လႂ်ပေႃးၼႆ မၼ်းႁဵတ်းႁႂ်ႈ ဢဵၼ်ႁႅင်း တူဝ်ၼပ်ႉၼႆႉ တူဝ်းၶိုၼ်ႈမႃးထႅင်ႈသီႇမဵဝ်းၼႃႇ။ တူဝ်းၶိုၼ်ႈမႃးတၢင်းတီႈလီၼႃႇ တၢင်းတီႈလီ။ ပေႃးပဵၼ် 91 19 ၼႆၵေႃႈ ၵူၼ်းႁူႉၸၵ်းၼမ်၊ ၽႂ်ႁၼ်ၵေႃႈ ႁူႉၸၵ်းငၢႆႈ၊ ၽႂ်ႁၼ်ၵေႃႈ မိူၼ်ၼင်ႇႁဝ်းႁၼ်တႃဝၼ်းၼႃႇ၊ မၼ်းပဵၼ်ၵူၼ်းလႅတ်း၊ မၼ်းပဵၼ်ၵူၼ်းလၵ်း၊ မၼ်းပဵၼ်ၵူၼ်းလီ၊ မၼ်းပဵၼ်ၵူၼ်းဢၼ်ၶဝ်ႈၵႄႈဢွၵ်ႇၵၢင်ပိူၼ်ႈ လႆႈၵူႈၸၼ်ႉၸၼ်ႉ။ ႁဵတ်းၵေႃႉလုၵ်ႈဢွၼ်ႇၵေႃႈလႆႈ၊ ႁဵတ်းၵေႃႉၵူၼ်းလူင်ၵေႃႈလႆႈ၊ ႁဵတ်းၵေႃႉၵူၼ်းတႄႉၵူၼ်းဝႃႈၵေႃႈလႆႈ၊ ႁဵတ်းၵေႃႉၵူၼ်းပၢၼ်ၵၢင်ၵေႃႈလႆႈ၊ ႁဵတ်းၵေႃႉၽႂ်ၵေႃႈလႆႈၼၼ်ႉၼႃႇ။ တူဝ်ၵဝ်ႈၼႆႉၼႃႇ မၼ်းတေပၼ်ၽွၼ်းလီၶိုၼ်ႈမႃးထႅင်ႈသီႇမဵဝ်းၼႆဝႃႇ။ မဵဝ်းၼိုင်ႈၵေႃႈ ၵပ်းသိုပ်ႇၵူၼ်းတၢင်ႇၶိူဝ်း ၵပ်းသိုပ်ႇၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ လႆႈလီ။ မဵဝ်းၼိုင်ႈၵေႃႈ မဵဝ်းထီႉသွင်ၵေႃႈ ၵႃႈပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ၵႃႈပဵၼ်ၸဝ်ႈမျၢတ်ႈတင်းလၢႆ ၵုင်ႇတၢင်းလီ ၵူႈၸိူဝ်ႉၸိူဝ်ႉ ဢၼ်ႁဝ်းႁဵတ်းတၢင်းလီၵုသူဝ်ႇ လႆႈလူႇလႆႈတၢၼ်းၵႂႃႇၸိူဝ်းၼႆႉ မၼ်းၸဝ်ႈၶိုၼ်းၸၼ်ဢဝ်ၵုသူဝ်ႇၼၼ်ႉ မႃးၸွႆႈႁဝ်း မႃးၸွႆႈမႃးထႅမ်ႁဝ်း မႃးထွၵ်ႈႁဝ်း ၼႆႉပဵၼ်ႁႅင်းထၢတ်ႈ ထၢတ်ႈႁႅင်းၼပ်ႉ ထၢတ်ႈႁႅင်းတူဝ်ၼပ်ႉတူဝ်ၵဝ်ႈ။ သၢမ်သမ်ႉ ပဵၼ်ၵူၼ်းၸူႇလီ လၢပ်ႈလီ ၵၢမ်ႇလီ လိူဝ်ၵဝ်ႇ။ သီႇသမ်ႉ မိူၼ်ၸေႃႇၵႃႇ။ ၸေႃႇၵႃႇၼႆႉ ပေႃးၽႂ်ပဵၼ်ၵူၼ်းတေႃႇၽၢႆႉၼႆႉ ပေႃးၸၼ်လႆႈၸေႃႇၵႃႇၼႆႉ ၶႂ်ႈသႂ်ႇတီႈလႂ်သႂ်ႇ ၼႃႇ မၼ်းတွင်းတိၵ်းတိၵ်းဢႃႈ။ ၶႂ်ႈသႂ်ႇတီႈလႂ်သႂ်ႇ မၼ်းတိုၼ်းလႆႈငိုၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼႆ ၼႂ်းမၢႆၽူင်းၸဝ်ႈၵဝ်ႇ ၼႂ်းပိူဝ်းထူဝ်းရသပ်းၸဝ်ႈၵဝ်ႇ ၼႂ်းၼမ်ႇပၢတ်ႈၽူင်းၸဝ်ႈၵဝ်ႇၼႆႉ ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးမီးတူဝ်ၵဝ်ႈၼႆႉၵေႃႈ ၶႅမ်ႉထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ ၼႃႇ ၶႅမ်ႉယဝ်ႉၶႅမ်ႉထႅင်ႈ ပဵၼ်ၸိူင်ႉၼၼ်ၶႃႈဢေႃႈ။ ၵမ်းၼႆႉ သင်ဝႃႈ မၢႆၾူၼ်း ၼမ်ႇပၢတ်ႈၾူၼ်း ပိူဝ်းထူဝ်းရသပ်း မၢႆၸၢၵ်ႈလၢတ်ႈ ၶွင်ၽႂ် ၽူႈလႂ် ၸဝ်ႈလႂ်သေဢမ်ႇဝႃႈ တၢင်းလင်သုတ်း သွင်တူဝ် ၼႃႇ တၢင်းလင်သုတ်း သွင်တူဝ် မီးဝႆႉ 14 ၼႃႇ။ ပေႃးဝႃႈ တၢင်းလင်သုတ်း သွင်တူဝ် မီးဝႆႉ 14 ပေႃးၼႆၵေႃႈ ပဵၼ်ၵူၼ်းဢၼ်မၼ်ႈၵိုမ်း ပဵၼ်ၵူၼ်းဢၼ်မၼ်ႈၶူင်း ၼႂ်းၼႃႈတီႈၵၢၼ်ငၢၼ်း ၵၢၼ်ငိုၼ်း ၼႃႈႁိူၼ်းတႃယေး တၢင်းႁူႉပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ တၢင်းႁူႉပိင်ႇၺႃႇၼၼ်ႉ လႆႈဝႃႈပဵၼ်ၵူၼ်းဢၼ်မၼ်ႈၵိုမ်း လႄႈ မၼ်ႈၶူင်း လီယဝ်ႉ လီၶိုၼ်ႈထႅင်ႈ လၵ်းယဝ်ႉ လၵ်းၶိုၼ်ႈထႅင်ႈ ႁူႉယဝ်ႉ ႁူႉၶိုၼ်ႈထႅင်ႈ။ မိူၼ်ၼင်ႇၵူၼ်းဝႃႈ ႁူႉတြႃးၼႃႇ ႁူႉတြႃးၵေႃႈ ႁူႉတႄႉတႄႉ ႁူႉထိုင်လွၼ်ႉထိုင်ၵႅၼ်ႇၼႃႇ ႁူႉထိုင်လွၼ်ႉထိုင်မွၼ်းမၼ်းၼႃႇ ၼႃႇ။ ၸင်ႇဝႃႈ တူဝ်ၼပ်ႉ 14 ၶဝ်ႁွင်ႉဝႃႈ တူဝ်ၼပ်ႉ ၶုၼ်ႁေႃၶမ်းၼႆဝႃႇ။ တူဝ်ၼပ်ႉဢၼ် 89 98 ၶဝ်ၵေႃႈႁွင်ႉဝႃႈ တူဝ်ၼပ်ႉၶုၼ်ႁေႃၶမ်းၼႆဝႃႇ ၼႃႇ။ ၽႂ်လႂ်မီး 89 ယဝ်ႉၵေႃႈ 14 ၼႆႉ မၼ်းပွင်ႇဝႃႈ မိူၼ်ၶုၼ်ႁေႃၶမ်းဢႃႈ။ ၶုၼ်ႁေႃၶမ်းၼႆႉ လီယဝ်ႉလီထႅင်ႈ ႁူႉယဝ်ႉႁူႉထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၼၼ်ႉၼႃႇ ၶဝ်ၸင်ႇဝႃႈ တူဝ်ၼပ်ႉ 89 ၵေႃႈ တူဝ်ၼပ်ႉၶုၼ်ႁေႃၶမ်း။ ၵွပ်ႈပိူဝ်ႈဝႃႈ ဢထိပ်ႉပႄႇပွင်ႇဝႃႈ 89 ၼႆႉ ပွင်ႇဝႃႈ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ။ ၵမ်းၼႆႉ 14 ၼႆႉ ႁဵတ်းသင်လႄႈႁွင်ႉၼႆ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်း မၼ်ႈၶူင်း လွင်ႈၽၢႆႇတၢင်းႁူႉ ၼႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇၼၼ်ႉ မၼ်ႈၵိုမ်း မၼ်ႈၶူင်း ႁူႉယဝ်ႉႁႃထႅင်ႈ မေႃယဝ်ႉႁူႉ မေႃယဝ်ႉ ၼင်ႇႁိုဝ်တေမေႃထႅင်ႈ ႁူႉယူႇ ဢၼ်ၼၼ်ႉႁဵၼ်းထႅင်ႈ ၵၢၼ်လဵပ်ႈႁဵၼ်းမၼ်း ၵိုတ်းလိုဝ်ႈ သွၵ်ႈႁႃတၢင်းႁူႉ ၶိုပ်ႈၼႃႈ တူဝ်းတွၼ်းလႆႈ တိၵ်းတိၵ်း ၼႃႇ။ ၶဝ်ၸင်ႇဝႃႈ တူဝ်ၼပ်ႉ 14 လႄႈ တူဝ်ၼပ်ႉ 89 ၼႆႉ ယူႇၸူးၵၼ်ၼႆႉ ၶုၼ်ႁေႃၶမ်းမိူၼ်ၵၼ်။ ၵူၺ်းၵႃႈ ဢထိပ်ႉပႄႇမၼ်းတႄႉ ဢမ်ႇမိူၼ်ၵၼ်။ ပေႃးပဵၼ် 14 ပဵၼ်ၶုၼ်ႁေႃၶမ်း ဢၼ်မၼ်ႈၵိုမ်းမၼ်ႈၶူင်း ၼႂ်းသတိပိင်ႇၺႃႇ ၺၢၼ်ႇပိင်ႇၺႃႇ တူဝ်းတွၼ်း တၢင်းႁူႉ တွၼ်းတူဝ်း တူဝ်းတွၼ်း။ ပေႃးပဵၼ် 89 သမ်ႉ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ လႄႈ တူဝ်းတွၼ်း လွင်ႈပႃႇရမီႇ ဢမ်းၼၢတ်ႈ ႁိူဝ်ႈႁိူင်း။ ၵမ်းၼႆႉသမ်ႉ မၢႆၸၢၵ်ႈလၢတ်ႈၽႂ် မၢႆၾူၼ်းၽႂ် ပိူဝ်းထူဝ်းရသပ်းၽႂ် ၼမ်ႇပၢတ်ႈၾူၼ်းၽႂ် တၢင်းလင်သုတ်း ၵႂႃႇ သုတ်းသုတ်း ႁႂ်ႈလႆႈၵႂႃႇပဵၼ် 15 ပေႃးၼႆ ဢၼ်ၼႆႉၼႆႉ လီၵူႈမဵဝ်းၼႆၶႃႈ လီၵူႈမဵဝ်း လီၵူႈတၢင်း လီၵူႈၽၢႆႇ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် မီးၵူၼ်းပၼ်ႁႅင်း မီးၵူၼ်း ပေႃးပိူၼ်ႈႁၼ်ၵေႃႈ ပိူၼ်ႈဝႃႈ လႅပ်ႈမီးတၢင်းႁူႉ လႅပ်ႈမီးပိင်ႇၺႃႇ ၵႂႃႇလၢတ်ႈသင်ၵေႃႈ မီးၵူၼ်းထွမ်ႇ ၵႂႃႇယွၼ်းတၢင်းၸွႆႈထႅမ်တီႈလႂ်ၵေႃႈ ပိူၼ်ႈၸွႆႈႁဝ်းဢွၼ်တၢင်း။ ဢုပမႃႇမၼ်းဝႃႈ ႁဝ်းၵႂႃႇတၢင်ႇယိုၼ်ႈလိၵ်ႈ ၵႂႃႇၸွမ်းၵၼ် 10 ၵေႃႉ ၼႂ်းၵူၼ်း 10 ၵေႃႉၼႆႉ ပေႃးဝႃႈ ၼမ်ႇပၢတ်ႈၾူၼ်းႁဝ်းမီး 15 ယူႇတၢင်းလင် ပေႃးၼႆ ပိူၼ်ႈတေသဵၼ်းမၵ်းမၼ်ႈ ပၼ်ႁဝ်းဢွၼ်တၢင်း။ ၵူၼ်းတီႈမီးတူဝ်ၼပ်ႉ 15 ၼၼ်ႉ တေလႆႈဢွၼ်တၢင်း။ ၸင်ႇဝႃႈၼၼ်လႄႈ ၵူၼ်းၵေႃႉလႂ်ၵေႃႈယဝ်ႉ ပေႃးၽႂ်မီး 15 ၵေႃႈ လႆႈဝႃႈၶႅမ်ႉတႄႉတႄႉ။ ၵမ်းၼႆႉသမ်ႉ 19 ၼႃႇ မၢႆၾူၼ်းၽႂ် တၢင်းလင်သုတ်းမၼ်းမီး 19 တၢင်းလင်သုတ်းမီး 19 ပေႃးၼႆ မီးၵူၼ်းၸွႆႈ မီးၵူၼ်းၸွႆႈၼမ် မီးၵူၼ်းႁူႉၸၵ်းၼမ် ယဝ်ႉၵေႃႈ တူဝ်ၸဝ်ႈၵေႃႈ ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်း လွင်ႈလၵ်းလႅမ်လႅတ်းသႅဝ်း ၽၢႆႇပိင်ႇၺႃႇတၢင်းႁူႉ ၽၢႆႇၸိုဝ်ႈသဵင် ၸိူဝ်းၼႆႉ ၶႅမ်ႉ။ ၵူၼ်းႁဝ်း ပေႃးမီးၵူၼ်းႁူႉၸၵ်းၼမ် ႁဵတ်းၵၢၼ်သင်ၵေႃႈ ဢွင်ႇငၢႆႈ။ ၵူၼ်းႁဝ်း ပေႃးႁဵတ်းၵၢၼ်လီ ၸိုဝ်ႈၸႂ်ႈ မၢၼ်ႇမႅၼ်ႈ ၸွမ်းထမ်းတြႃး မၢၵ်ႇႁူဝ်ၸႂ်ၵူၼ်းတင်းၼမ်ၵေႃႈ မႃးၸူးႁဝ်း။ ၵွပ်ႈပိူဝ်ႈဝႃႈ လႆႈတၢင်းၸွႆႈထႅမ် တီႈလႆႈၼမ်ႉၸႂ် တီႈဢၼ် တူဝ်ၼပ်ႉ 19 ၼႃႇၶႃႈ။ ၵမ်းၼႆႉ ပေႃးၽႂ်မီးတူဝ်ၼပ်ႉ 36 ၼႃႇ 36 ယူႇၼႂ်းမၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်း ပိူဝ်ႇထူဝ်းရသပ်း သွင်တူဝ်တၢင်းလင် 36 ဢၼ်ၼႆႉသမ်ႉ လႆႈဢၵျူဝ်းမၼ်း တေပၼ်တၢင်းႁၵ်ႉလီ မဵတ်ႉတႃႇလီ ၵၢၼ်ငိုၼ်းလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးမဵတ်ႉတႃႇတၢင်းႁၵ်ႉလီ လႄႈ မီးငိုၼ်းမီးၶမ်းၼမ် မီးငၢႆႈ ၼႃႇ။ ပိူၼ်ႈယုမ်ႇယမ်ဝႆႉၸႂ် လွင်ႈတၢင်းႁၵ်ႉလႄႈၵၢၼ်ငိုၼ်း။ ၵမ်းၼႆႉသမ်ႉ ပေႃးဝႃႈ မၢႆၽူင်းၽႂ် တၢင်းလင်ပဵၼ် 46 46 ပေႃး 46 ၼႆသမ်ႉ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်လႆႈဢုပ်ႇၵေႃႈ သမ်ႉပေႃးမီးတၢင်းသိူဝ်းၸႂ်ဝႆႉ။ 46 ပိူၼ်ႈဝႃႈ ႁူဝ်ၶူဝ်လႆဢမ်ႇႁႅင်ႈ၊ ႁူဝ်ၶူဝ်လႆဢမ်ႇႁႅင်ႈ ဢၼ်ဝႃႈ ၵူၼ်းလႆႈမႃး ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း ႁူဝ်ၶူဝ်လႆပေႃးဢမ်ႇႁႅင်ႈသေပွၵ်ႈ။ ပေႃးၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမီးတၢင်းႁူႉ ဢႃႇရူမ်ႇ သူၼ်ထီး၊ ပဵၼ်ၵူၼ်းမီးၸႂ် မေႃၵျေႃႇ မေႃပျေႃႇ မေႃဢုပ်ႇ မေႃလၢတ်ႈ မေႃသပ်းလႅင်းပၼ်ပိူၼ်ႈ ႁႂ်ႈပိူၼ်ႈပူၼ်ႉတၢင်းတုၵ်ႉၶ၊ မေႃၸီႉၼႄသဵၼ်ႈတၢင်းပိူၼ်ႈ ႁၼ်သဵၼ်ႈတၢင်းမၢၼ်ႇမႅၼ်ႈ၊ မေႃပူတ်းပွႆႇ ၵူၼ်းဢၼ်မီးလွင်ႈၶမ်ၸႂ်။ ပေႃးၽႂ်မီးတၢင်းတုၵ်ႉၶ ၶမ်ဢူၵ်းၶမ်ၸႂ် ဝူၼ်ႉသင်ၵေႃႈဢမ်ႇပွင်ႇ ၸဵၼ်းၸႃးသင်ၵေႃႈဢမ်ႇပွင်ႇ၊ ဝူၼ်ႉသင်ၵေႃႈဢမ်ႇပွင်ႇ ၸဵၼ်းၸႃးသင်ၵေႃႈဢမ်ႇပွင်ႇ၊ တေၸဵၼ်းၸႃး တေၵႂႃႇတိူင်ႇပၢင်ႇၽႂ်ၼေႃႈၼႆ ၵႂႃႇတိူင်ႇပၢင်ႇၵူၼ်းဢၼ်မီး 46 64 ၼႆႉ ၶဝ်တေၸီႉၼႄသဵၼ်ႈတၢင်း ငၢႆႈငၢႆႈဢွၼ်ႇႁေလႄႈ ပွင်ႇၸႂ်မႃး။ ႁဝ်းၵေႃႈသမ်ႉပေႃးလႆႈယုမ်ႉလူင်မိူဝ်းႁိူၼ်းၵႂႃႇ။ ဢေႃႈ ၸိူင်ႉၼႆႁွႆႈ ပဵၼ်ၸိူင်ႉၼႆႁွႆႈ။ ၸင်ႇဝႃႈၼၼ် 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ၵမ်းၼႆႉသမ်ႉ ပေႃးပဵၼ်တၢင်းလင်သုတ်းပဵၼ် 54 45 ဢၼ်ၼႆႉသမ်ႉ ၼႃႈႁိူၼ်းဢမ်ႇလူႉဢမ်ႇလႅဝ် ဢမ်ႇပဵၼ်ပေႃႈႁၢင်ႉ ဢမ်ႇပဵၼ်မႄႈႁၢင်ႉ၊ ၼႃႈၵၢၼ်ဢမ်ႇလူႉဢမ်ႇလႅဝ် ၼႃႈၵၢၼ်မၼ်ႈၵိုမ်း ၼႃႈၵၢၼ်မၼ်ႈၶူင်း။ 54 45 ၼႆႉ ပွင်ႇဝႃႈ ၽူႈဢၼ်လဵပ်ႈႁဵၼ်းတၢင်းႁူႉပိင်ႇၺႃႇတႃႇသေႇ တူၺ်းလိၵ်ႈၼမ် ထွမ်ႇၶၢဝ်ႇၼမ် ၶိုတ်းတၼ်း ၵၢပ်ႈပၢၼ်ပိူၼ်ႈၸႂ်ႉ ၶိူင်ႈၸႂ်ႉၾႆးၾႃႉ ထႅၵ်ႉၼူဝ်ႇလူဝ်ႇၵျီႇ ၵိူတ်ႇမႃး မီးမႃး ၶိူင်ႈၸႂ်ႉၵူႈမဵဝ်း ႁူႉတၼ်း မေႃတၼ်း ၸႂ်ႉတၼ်းလႆႈ ၶိုတ်းၶိင်ႇၶိုတ်းယၢမ်းပိူၼ်ႈ။ ၸင်ႇဝႃႈ 54 45 ၼႆႉ ဢမ်ႇႁူႉၵေႃႈ ၶတ်းၸႂ်ႁႃ၊ ဢမ်ႇမေႃၵေႃႈ ၶတ်းၸႂ်ႁဵၼ်း၊ ပဵၼ်ၵူၼ်းဢၼ်သူၼ်ၸႂ်လွင်ႈၵၢၼ်လဵပ်ႈႁဵၼ်း ႁႃပိင်ႇၺႃႇတၢင်းႁူႉ ႁႂ်ႈမၼ်း မိူၼ်ဢမ်ႇၵိုတ်းဢမ်ႇလိုဝ်ႈၼၼ်ႉၼႃႇ။ ၵေႃႈၸိူင်ႉၼၼ်လႄႈ ပေႃးၽႂ်ၸႂ်ႉတူဝ်ၼပ်ႉ 45 54 မီးဝႆႉတၢင်းပၢႆပၼ်ၼႆၵေႃႈ ၼႃႈႁိူၼ်းၵေႃႈ မၼ်းၸၢင်ႈလူႉ၊ ၵွပ်ႈပိူဝ်ႈဝႃႈ ၵူၼ်းမီးတၢင်းႁူႉ ၶဝ်ၵႄႈၶႆတၼ်း၊ ၽူဝ်ၵေႃႈ ဢမ်ႇပဵၼ်ပေႃႈႁၢင်ႉ၊ မေးၵေႃႈ ဢမ်ႇပဵၼ်မႄႈႁၢင်ႉလႆႈ။ ၼႆႉတႄႉ ပဵၼ်တူဝ်ၼပ်ႉတီႈလီတႄႉတႄႉၵူႈၼိုင်ႈ။ ၵၢၼ်ငိုၼ်းၵေႃႈလီ၊ ပိင်ႇၺႃႇၵေႃႈတွၼ်းတူဝ်း၊ တၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ဝီႇရိယပိင်ႇၺႃႇ ၶႅမ်ႉ။ ၵၢၼ်ငိုၼ်းၵေႃႈလီ၊ ၵၢၼ်ငၢၼ်းၵေႃႈ မၼ်ႈၵိုမ်းမၼ်ႈၶူင်း၊ ယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်ၸွမ်း၊ တၢင်းလၵ်းလႅမ်ၵေႃႈ တဵမ်ထူၼ်ႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ တူဝ်ၼပ်ႉ 65 ၼႃႇ၊ တူဝ်ၼပ်ႉ 65။ ပေႃးၽႂ်မီးတူဝ်ၼပ်ႉ 65 ယူႇဝႆႉတၢင်းလင် 65 56 မၼ်းၵေႃႈမိူၼ်ၵၼ်ၼႃႇ။ ပဵၼ်ၵူၼ်းဢၼ် လူဝ်ႇသင်ၵေႃႈ တဵမ်ထူၼ်ႈမႃးႁင်းၵူၺ်း ငၢႆႈငၢႆႈလီလီ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 56 65 ၼႆႉ ပဵၼ်တူဝ်ၼပ်ႉဢၼ်လီတႄႉတႄႉ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 56 65 ၼႆႉ ပဵၼ်ၵူၼ်းၸၼ်ႉသုင် ပၢႆးဝူၼ်ႉၸၼ်ႉသုင် တၢင်းလၢတ်ႈၸၼ်ႉသုင် တၢင်းႁဵတ်းၸၼ်ႉသုင် ၵပ်းသိုပ်ႇၵူၼ်းၸၼ်ႉသုင် ဝၢင်းၽႅၼ်ၸၼ်ႉသုင် ၵၢၼ်တႅမ်ႇ ၵၢၼ်မိူၵ်ႈ ၵၢၼ်လိူင်ႇ ၶဝ်ဢမ်ႇႁဵတ်းႁေမဵဝ်းဢႃႈ။ ဢလူဝ်ႇလူဝ်ႇ ၵၢင်ၸႂ်ၶဝ်တေပဵၼ်ၶိုၼ်ႈမႃး ၵူၼ်းၸၼ်ႉသုင် မီးၸၼ်ႉ မီးထၢၼ်ႈ မီးၸၼ်ႉၶိုၼ်ႈမႃးၵမ်းလဵဝ်။ လိူၵ်ႈႁႃ ႁဵတ်းၵေႃႉ ႁူမ်ႈပွင်ၵၼ် တင်းၵူၼ်းဢၼ် မီးတၢင်းႁူႉ မီးပိင်ႇၺႃႇ ပၢႆးမၢၵ်ႈမီးလီ မီးၵၢၼ်ဝၢင်းၽႅၼ်လီ မီးလွင်ႈၵၢၼ်ပူၵ်းပွင် လၢႆလၢႆပၢႆး ၶႅမ်ႉလႅပ်ႈလီ ပဵၼ်ၵူၼ်းမေႃ လွင်ႈၵေႃႇသၢင်ႈ ၽဝၸၢတ်ႈပၢၼ် ၶိုၼ်ႈယႂ်ႇမႂ်ႇသုင် ၼႂ်းၵၢၼ်မၢၵ်ႈမီး လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ပဵၼ်ၵူၼ်းဢၼ်ႁႃငိုၼ်းလႅတ်း လႆႈမႃးလၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 65 56 ၼႆႉ ၵျိူၵ်ႈလိူဝ်ပိူၼ်ႈ ၵျိူၵ်ႈလိူဝ်ပိူၼ်ႈၼႆၵေႃႈ မီးၵူၼ်းဝႃႈတင်းၼမ်ၶႃႈ။ ပေႃးဝႃႈမၼ်းပၼ်ၽွၼ်းလီ ႁဵတ်းႁႂ်ႈၵူၼ်းၸႂ်ႉမၼ်း လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ ယဝ်ႉၵေႃႈပဵၼ်ၵူၼ်းဢွၼ်ႇဝၢၼ် မေႃဢုပ်ႇမေႃလၢတ်ႈ မေႃႁဵတ်းၵေႃႉၵူၼ်း မေႃပၼ်တၢင်းႁၼ်ထိုင် ဢၼ်မၢၼ်ႇမႅၼ်ႈ မေႃၸီႉၼႄသဵၼ်ႈတၢင်း တႃႇလႆႈငိုၼ်း ၸွမ်းဢၼ်သိုဝ်ႈယူဝ်းလႄႈ ဢၼ်မၢၼ်ႇတြႃးၼႃႇ။ ဢၼ်ပိူၼ်ႈဝႃႈ ၵႂၢမ်းမၢၼ်ႈဝႃႈ လိင်ႇလိင်ႇၵွၵ်ႉၵွၵ်ႉ မႃးၸႃႉလွၵ်ႉ ဢၼ်ဝႃႈၼၼ်ႉ ၶဝ်ဢမ်ႇႁဵတ်းဢႃႈ။ ပေႃးႁဵတ်းၵူတ်ႉ ႁဵတ်းဢမ်ႇပေႉ ၵိၼ်ဢမ်ႇပေႃး ၸိူဝ်းၼႆႉ ၶဝ်ဢမ်ႇႁဵတ်း။ ၶဝ်တေႁဵတ်းလွင်ႈသိုဝ်ႈယူဝ်း ႁႂ်ႈပဵၼ်ငိုၼ်း ၵိၼ်ထုၵ်ႇလူထုၵ်ႇ ႁႂ်ႈပဵၼ်ငိုၼ်းဢၼ်လႆႈမႃးလူၺ်ႈ မႅၼ်ႈၸွမ်း တၢင်းၶတ်းၸႂ်သေလႄႈ ၸႂ်ႉၺၢၼ်ႇပိင်ႇၺႃႇသေလႄႈ လႆႈမႃး ၼႂ်းၵၢၼ်ႁႃငိုၼ်း ဢမ်ႇပေႉၵိၼ်ပိူၼ်ႈ ဢမ်ႇလႅၼ်ၵိၼ်ပိူၼ်ႈ လွင်ႈလႅၼ်ပိူၼ်ႈ လွင်ႈပေႉၵိၼ်ပိူၼ်ႈ လွင်ႈၵူတ်ႉငေႃးတေႃႇပိူၼ်ႈၼၼ်ႉ ၶဝ်တိုၼ်းမီးၸႂ်ၸိူင်ႉၼၼ်ယဝ်ႉ။ ၼႂ်းၸႂ်ဢၼ်တေၶႂ်ႈၵိၼ်ငိုၼ်းလၢႆပိူၼ်ႈ ထုၵ်ႇၵေႃႈဢမ်ႇ ပေႃးထုၵ်ႇၼီႈပိူၼ်ႈၵေႃႈ ဢမ်ႇပၼ်ၶိုၼ်းၼႃႇ။ ပေႃးငိုၼ်းပိူၼ်ႈသမ်ႉၶႂ်ႈလႆႈဢႃႈ ၸိူင်ႉၼၼ် ၼႂ်းၸႂ်ၸိူင်ႉၼၼ် ပိူၼ်ႈႁွင်ႉဝႃႈ ၸႂ်သဝ်ႈမွင် ၸႂ်လမ် ၸႂ်လမ် ၸႂ်ႁၢႆႉၼေႃႈ။ ၸႂ်လမ် ၸႂ်ၵူတ်ႉ ၸိူင်ႉၼႆ မၼ်းႁၢႆၵႂႃႇပႅတ်ႈမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတီႈ ၵူၼ်းမၢၵ်ႈမီး ၽူႈမၢၵ်ႈမီးၶဝ်ၼႆႉ ၶဝ်ၶႂ်ႈလႆႈ 56 ၶဝ်ၶႂ်ႈလႆႈ 65 ၼႆႉ ၵူႈၵေႃႉၶႃႈ။ ၵမ်းၼႆႉ သမ်ႉမႃးထိုင် တူဝ်ၼပ်ႉ 95 59 ဢၼ်ၼႆႉ ၶဝ်တႅမ်ႈဝႃႈ ပဵၼ်သထေးၼႆၶႃႈ။ ၼႂ်းၶေႃႈမုၼ်းၶႃႈၼႃႇ၊ ၼႂ်းၶေႃႈမုၼ်းၼႆႉ တႅမ်ႈဝႃႈ ပဵၼ်သထေး။ ႁဵတ်းသင်လႄႈ 95 59 ပဵၼ်သထေးၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မၼ်းယူႇတီႈၸႂ်၊ ၸႂ်ၼႆႉ မၼ်းပဵၼ်ၸႂ်ၸၼ်ႉသုင်၊ ၸႂ်ၼႆႉ မၼ်းပဵၼ်ၸႂ် ၸႂ်လီ ၸႂ်ထွတ်ႈ ၸႂ်မျၢတ်ႈ ၸႂ်ၵတ်း ၸႂ်ယဵၼ်။ ၸႂ်ၼႆႉ ပဵၼ်ၸႂ်ၽြႃး တြႃး သင်ႇၶႃႇ၊ ၸႂ်သြႃႇသမႃး ၸႂ်ပေႃႈ ၸႂ်မႄႈ၊ မၼ်းပဵၼ်ၸႂ်ၸၼ်ႉသုင်၊ မၼ်းပဵၼ်သီဢၼ်ၶၢဝ်သႂ်၊ ၸႂ်ၶုၼ်ၽီၶုၼ်သၢင် ဢၼ်တီႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ မေႃႁၵ်ႉပိူၼ်ႈ မေႃၸွႆႈပိူၼ်ႈ၊ ၵရုၼႃႇ မေႃဢီးလူပိူၼ်ႈ၊ မုတိတႃႇ မေႃႁူမ်ၸူမ်းပိူၼ်ႈ၊ ဢုပဵၵ်ႉၶႃႇ ဢမ်ႇၸင်းပိူၼ်ႈ ဢမ်ႇယႃႉပိူၼ်ႈ ပွႆႇဝၢင်းၶႂၢင်းလွတ်ႈပၼ် ၵေႃႉတီႈႁဵတ်းၵႂႃႇ ၵွပ်ႈပိူဝ်ႈမၼ်းႁူႉလႅင်းႁဵတ်း ႁဝ်းၵေႃႈ ယႃႇပေသႄႉမၼ်း ယႃႇပေၼႄးမၼ်း၊ ႁဝ်းၵေႃႈလၢတ်ႈၼႄမၼ်းဝႃႈ ဢၼ်ၼႆႉ ဢၼ်ၼႆႉလီ ဢၼ်ၼႆႉဢမ်ႇလီ ဢၼ်ၼႆႉၽိတ်း ဢၼ်ၼႆႉဢမ်ႇၽိတ်း ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇ ပွႆႇဝၢင်း ၵေႃႉတီႈဢမ်ႇႁူႉၵေႃႈႁဵတ်းၵႂႃႇ ၵေႃႉတီႈႁူႉၵေႃႈဢမ်ႇႁဵတ်း။ ဢၼ်ၵူၼ်းဢမ်ႇႁူႉလႆႈႁဵတ်းၵႂႃႇၵေႃႈ လၢတ်ႈပၼ်ဝႃႈ ယႃႇႁဵတ်းထႅင်ႈ ပွၵ်ႈၼႆႉႁဵတ်းၽိတ်းယဝ်ႉ ပွၵ်ႈၼႃႈ ယႃႇပေႁဵတ်းထႅင်ႈၼႃႇ မၼ်းၽိတ်း မၼ်းမီးဝူတ်ႈ ၼႆ လၢတ်ႈၼႄၵႃႈၼၼ်ႉၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၵဝ်ႈႁႃႈ ႁႃႈၵဝ်ႈ လိူဝ်သေၼၼ်ႉၵေႃႈ ၽွၼ်းလီမၼ်းလႆႈ ပေႃးမီးမုၼ်ၸဝ်ႈလင် မုၼ်ၸဝ်ႈလင် ၸဝ်ႈသြႃႇတေႃႇ ပေႃးဝႃႈပၢၼ်မိူဝ်ႈလဵဝ် ပိူၼ်ႈႁွင်ႉဝႃႈ ၶူးပႃးၼၼ်ႉၼႃႇ။ ပေႃးမီးမႃးလွင်ႈၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ႁဝ်းၼႆႉပဵၼ်ၵူၼ်းဢၼ်လႆႈၵႂႃႇယူႇတၢင်းၼႃႈပိူၼ်ႈသေလႄႈ လႆႈယူႇၸမ်ၸမ်ႁေ ဝႆႈၸဝ်ႈမျၢတ်ႈ ဢမ်ႇၼၼ်ၵေႃႈ လႆႈႁပ်ႉ မင်ႇၵလႃႇလီ လၵ်းၽွႆးႁႃႉ မၢႆမတ်ႉမိုဝ်းႁႃႉ ထၢတ်ႈပုင်ႇႁႃႉ ၶူဝ်းသွင်ႇႁႃႉ လႆႈႁပ်ႉဢဝ်တီႈၸဝ်ႈမျၢတ်ႈၼၼ်ႉ မဵတ်ႉတႃႇပၼ်ႁဝ်း။ ၵူၼ်းဢၼ်မီးတူဝ်ၼပ်ႉ 9559 ၼႆႉ ၶဝ်မီးတိုဝ်ႉတၢင်း လႆႈၵႂႃႇယူႇဢိူမ်ႈၸမ်ၸဝ်ႈမျၢတ်ႈ။ ပေႃးဝႃႈပိူၼ်ႈႁဵတ်းၽြႃးလူင်ၼႆၵေႃႈ ၶဝ်မီးတိုဝ်ႉတၢင်းလႆႈၵႂႃႇၸဵတ်ႉၸွမ်းၼႃႈၽြႃးပဵၼ်ၸဝ်ႈႁႃႉ၊ ၵႂႃႇသုပ်းပၼ်းၵုမ်းၽြႃးပဵၼ်ၸဝ်ႈႁႃႉ၊ ၵႂႃႇၸဵတ်ႉၵႂႃႇထူႁႃႉ ၵႂႃႇၸွႆႈႁႃႉ လႆႈတိူဝ်ႉ လႆႈၸပ်း လႆႈယိပ်း တီႈဢၼ်ထွတ်ႈဢၼ်မျၢတ်ႈ။ ပေႃးဝႃႈပိူၼ်ႈႁဵတ်းၵွင်းမူးၼႆၵေႃႈ ၶဝ်လႆႈၵႂႃႇတၢင်ႇထီးၸွမ်းပိူၼ်ႈႁႃႉ၊ လႆႈၵႂႃႇယိပ်းၸိင်ႇၽူးမၼ်းႁႃႉ၊ လႆႈၵႂႃႇဢဝ်ငိုၼ်းပိုၼ် မိူဝ်ႈပိူၼ်ႈတၢင်ႇထီးႁႃႉ။ ဢၼ်မဵဝ်းဝႃႈ ပုၼ်ႇၵုသူဝ်ႇယႂ်ႇလူင်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်း၊ ၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်း၊ ၸဝ်ႈထွတ်ႈၸွႆႈလိူဝ်၊ ၸဝ်ႈထွတ်ႈၸဝ်ႈမျၢတ်ႈ ၸွႆႈလိူဝ် ၵၢမ်ႇၵုသူဝ်ႇ ဢၼ်ပဵၼ်သီၶၢဝ်ၼၼ်ႉၼႃႇ ၸွႆႈၶဝ်။ လႄႈ ၵူၼ်းၸႂ်ႉတူဝ်ၼပ်ႉ 9559 ၼႆႉ မီးၵၢမ်ႇ ၵျူဝ်ႇလီ လၢပ်ႈလီ ၵုသူဝ်ႇလီ။ ယဝ်ႉၵေႃႈ ၼႂ်းၸႂ်ၶဝ်ၵေႃႈ ၵျိူၵ်ႈ ဝႆႈၽြႃး ၼပ်ႉမၢၵ်ႇ ၼင်ႈသမႃႇထိ လွင်းသွမ်း ယဝ်ႉၵေႃႈ ပွႆႇပႃ ပွႆႇသတ်း။ ဢၼ်မဵဝ်း ဢၼ်သီၶၢဝ်ၼႆႉ မၼ်းယူႇၼႂ်းႁူဝ်ၸႂ်ၶဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵမ်ႈၽွင်ႈဝႃႈ ပေႃးၸႂ်ႉတူဝ်ၼပ်ႉ 9559 ၼႆႉ ပဵၼ်သထေးၼႆဝႃႈ။ ၵွပ်ႈဝႃႈ ပေႃးႁဝ်းႁဵတ်းတၢင်းလီ တၢင်းလီၼၼ်ႉ မၼ်းၶိုၼ်းလႆႈပၼ်ဢၵျူဝ်းႁဝ်းမႃးၵမ်းလဵဝ်။ ပေႃးပဵၼ်ၵႂၢမ်းထႆးၼႆႉ ပိူၼ်ႈဝႃႈ ทำบุญเห็นผลไวทันตา ၼႆဝႃႈ၊ ทำบุญเห็นผลไวทันตา ၼႆဝႃႈ။ ပေႃးထမ်းဝုၼ်းၼႆၵေႃႈ ပေႃးႁဵတ်းၵုသူဝ်ႇၼႆၵေႃႈ ဢၼ်လွင်ႈၵုသူဝ်ႇၼႆႉ မႃးၶိုၼ်းၸူးႁဝ်း သိုဝ်ႈၼႃႈတၼ်းတႃ ၼႆၶႃႈဝႃႈ။ ပေႃးဝႃႈႁဝ်းလႆႈလူႇလႆႈတၢၼ်းၸဝ်ႈမျၢတ်ႈ ႁဝ်းၵႂႃႇလူႇ 1000 ႁဝ်းၶိုၼ်းလႆႈမႃး 10000။ ပေႃးႁဝ်းၵႂႃႇလူႇ 10000 ႁဝ်းလႆႈၶိုၼ်းမႃး 1000000။ မၼ်း ဢၵျူဝ်းမၼ်းၼႆႉ မၼ်းတွပ်ႇတႅၼ်းမႃး သိုဝ်ႈၼႃႈတၼ်းတႃ။ ၸိူင်ႉၼၼ်ၼႃႇ ပိူၼ်ႈဝႃႈၵျိူၵ်ႈၼႃႇ 9559 ၼႆႉ ပဵၼ်ၵူၼ်းသၢႆၶၢဝ်ၼႃႇ၊ ပဵၼ်ၵူၼ်းသၢႆၶၢဝ် ၵျိူၵ်ႈၼႃႇ။ ၵူၼ်းႁဵတ်းၵၢၼ်လီၼႆႉၶႃႈ ၵႂၢမ်းတႆးႁဝ်းၵေႃႈဝႃႈ ၵူၼ်းႁဵတ်းၵၢၼ်လီ ၵူၼ်းလၢတ်ႈလွင်ႈလီ ၵူၼ်းဝူၼ်ႉလွင်ႈလီ ၸိူဝ်းၼႆႉ ၶဝ်ၵျိူၵ်ႈၼႃႇ ၼႆႉ ၵိူၼ် 95။ ၵမ်းၼႆႉ မႃးထိုင် 99 ၼႃႇ။ 99 ၼႆႉၵေႃႈ သုတ်းယွတ်ႈၼႃႇ သုတ်းယွတ်ႈ။ 99 ၼႆႉသမ်ႉ ၶၢဝ်ၵေႃႈလႆႈ လမ်ၵေႃႈလႆႈ လႅင်ၵေႃႈလႆႈ 99 ၼႆႉၼႃႇ။ ပေႃးၽႂ်မီးတၢင်းပၢႆပဵၼ် 99 သွင်တူဝ်ၼႆႉ ၼင်ႈသမႃႇထိ ႁူႉလႆႈဢွၼ်တၢင်းပိူၼ်ႈ ၵူႈမဵဝ်းမဵဝ်း ၵူႈတၢင်းတၢင်း ၵူႈလွင်ႈလွင်ႈ။ ပေႃးပဵၼ်ၵူၼ်းႁႃငိုၼ်းၵေႃႈ ပေႃးၵႃႉၶၢႆဢၼ်ၼႆႉ ၸွင်ႇတေမျၢတ်ႈၼႆ ပေႃးၶဝ်ၼင်ႈသမႃႇထိၼႆႉ ၶဝ်ႁူႉ တေသုမ်းႁႃႉတေမျၢတ်ႈ။ ပေႃးမီးတူဝ်ၼပ်ႉ 99 ၼႆႉ ပေႃးတေၵႂႃႇတၢင်းၼႆႉ ပေႃးၵႂႃႇတၢင်းၼႆႉ တေထူပ်းၽေးႁႃႉ တေဢမ်ႇမီးၽေးႁႃႉၼႆ ၶဝ်ႁူႉဝႃႈ တေထူပ်းၽေးႁႃႉ ဢမ်ႇမီးၽေး။ ပေႃးတေထူဝ်းထီႇၼႆၵႃႈ ပေႃးတေထူဝ်းထီႇ ၵူၼ်းဢၼ်မီးတူဝ်ၼပ်ႉ 99 ၼႆႉ ၼင်ႈသမႃႇထိဝႃႈ တေထူဝ်းတူဝ်လႂ်ၼေႃႈၼႃႇ တေထူဝ်းတူဝ်လႂ်ၼေႃႈ။ ထီႇဢၼ်တေဢွၵ်ႇဝၼ်းထီႉ 16 ၼႆႉ ထီႇဢၼ်တေဢွၵ်ႇဝၼ်းထီႉ 1 ၼႆႉ တေဢွၵ်ႇဢီႈသင်ၼေႃႈၼႆ ႁႂ်ႈၼင်ႈသမႃႇထိ။ ပေႃးၼင်ႈသမႃႇထိၼႆႉ ၵူၼ်းမီးတူဝ်ၼပ်ႉ 99 ၼႆႉ ပဵၼ်ၵူၼ်းဢၼ်ႁူႉလွင်ႈၼႃႈ ႁူႉဝႆႉတၢင်းၼႃႈ ႁူႉၵၢၼ်ၶၢဝ်းၼႃႈ ဢၼ်တီႈမႃးဢမ်ႇပႆႇထိုင်ၼႆႉ ၶဝ်ႁူႉ၊ ဢၼ်တီႈဢမ်ႇပႆႇၵိူတ်ႇၶိုၼ်ႈၼႆႉ ၶဝ်ႁူႉဢွၼ်တၢင်းဢႃႈ။ ဢၼ်တီႈဢမ်ႇပႆႇ မိူၼ်ၼင်ႇဝႃႈ ထီႇတေဢွၵ်ႇထႅင်ႈ 3 ဝၼ်းၼႃႇ ထီႇဢမ်ႇပႆႇဢွၵ်ႇ တႄႉၶဝ်ႁူႉဝႃႈ တေဢွၵ်ႇသင်။ ၼႂ်းၸႂ်ၶဝ်ၼႆႉ ၶဝ်ႁူႉၼႂ်းၸႂ်ၶဝ်ဝႃႈ ဢိူဝ်ႈ ၼႆႉတေဢွၵ်ႇဢႃႈ ၼႆႉတေဢွၵ်ႇ။ ၵူၺ်းၵႃႈ တႃႇႁႂ်ႈလႆႈႁၼ်လႆႈၸိူင်ႉၼၼ်ၼၼ်ႉ လူဝ်ႇလႆႈၼိမ် လူဝ်ႇလႆႈပဵၼ်ၵူၼ်းၼိမ် ၼိမ်တူဝ် ၼိမ်ၸႂ် မီးသတိ မီးသမႃႇထိ ၼိမ်ၼိမ် ၽိုၵ်းႁႂ်ႈမီးသတိ သမႃႇထိ။ ပေႃးမီးသတိ မီးသမႃႇထိ သတိပၺ်ႇၺႃႇ ၵိူတ်ႇမႃးၼႂ်းၸႂ်။ ပေႃးသတိပၺ်ႇၺႃႇၵိူတ်ႇမႃးၵေႃႈ ပွင်ႇၸႅင်ႈလႅင်းၸႂ်။ ပေႃးပွင်ႇၸႅင်ႈလႅင်းၸႂ်ၵေႃႈ ဢၼ်ၶႂ်ႈႁဵတ်းၼၼ်ႉၵေႃႈ ဢွင်ႇဢႃႈ။ ၵဝ်ႈၵဝ်ႈၼႆႉ ၵျူဝ်ႇလီ လၢပ်ႈလီ ၽီတူဝ်ၽီၶိင်းလီ လႄႈၵေႃႈ ႁူႉဢွၼ်တၢင်း ၵူႈမဵဝ်းမဵဝ်း ႁူႉလႆႈ ႁပ်ႉႁူႉ ဢၼ်တေပဵၼ်မႃးတၢင်းၼႃႈ ႁူႉလႆႈၵူႈမဵဝ်းမဵဝ်း။ လူဝ်ႇလႆႈမီးသတိ လူဝ်ႇမီးသမႃႇထိ။ ပေႃးမီးသတိ မီးသမႃႇထိ သတိပၺ်ႇၺႃႇ ၵိူတ်ႇမႃးၼႂ်းဢူၵ်းဢေႃ။ ပွင်ႇၸႅင်ႈလႅင်းၸႂ်မႃး ၼႃႈ။ ၵမ်းၼႆႉ တေတူၺ်းၶေႃႈၵႂၢမ်း ဢၼ်ပီႈၼွင်ႉထၢမ်ၵမ်းလူး၊ မိူဝ်ႈၵႆႈၼႆႉ ဢမ်ႇတၼ်းလႆႈတွပ်ႇမႃး ယွၼ်းၵၼ်ႇတေႃးၶႃႈၼႃႈ။ မႂ်ႇသုင်ၶႃႈ။ 0811823641 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 0627201192 ဢၼ်ၼႆႉ ႁႃမႂ်ႇၶႃႈ။ 0924420129 ဢၼ်ၼႆႉ ႁႃမႂ်ႇၶႃႈ။ 0894582283 ဢၼ်ၼႆႉ ၸႂ်ႉလႆႈၶႃႈ။ 0627201192 ဢၼ်ၼႆႉ ႁႃမႂ်ႇၶႃႈ။ 0882467891 ဢၼ်ၼႆႉ ႁႃမႂ်ႇၶႃႈ။ 0613323904 ႁႃမႂ်ႇၶႃႈ။ 0956233299 ဢၼ်ၼႆႉ လီဢႃႈ လီတႄႉတႄႉၶႃႈ။ 0815483329၊ 0815483329 ၵေႃႈ ၸႂ်ႉလႆႈယူႇ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇလီၼႆတႄႉ လႆႈသတိ 81၊ 81 ၼႆႉ မၼ်းပွင်ႇဝႃႈ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ၊ ၸၢင်ႈၺႃးၵူၼ်းပႅတ်ႉၵူၼ်းလႅၼ် ႁႂ်ႈဝႆႉသတိလွင်ႈၼႆႉၶႃႈ။ 0946697895 6 ဢၼ်ၼႆႉလီဢႃႈ။ 0932533456 ဢၼ်ၼႆႉလီဢႃႈ။ 0635198491 ဢၼ်ၼႆႉလီဢႃႈ။ ႁဵတ်းၵၢၼ်လူင် တေလူင်းမိူဝ်ႈလႂ်ၼႆ ဝၼ်းၵျႃႇသပတေးၶႃႈ။ ဝၼ်းၵျႃႇသပတေးၼႆႉ ပဵၼ်ဝၼ်းထုၼ်းၶႃႈၼႃႇ။ ႁဵတ်းဝၼ်းၵျႃႇသပတေးၶႃႈ။ ပေႃႈသြႃႇတေလူင်းႁဵတ်းၵၢၼ်မႂ်ႇ ဝၼ်းလႂ်လီ လိူမ်ႈတူၼ်ႈ ဝၼ်းၵျႃႇတေးၼႃႇ ဝၼ်းၽတ်းၼႃႇ ဝၼ်းၽတ်းၼႆႉ လီလိူဝ်ပိူၼ်ႈၼႃႇ။ ဝၼ်းၽတ်းပဵၼ်ဝၼ်းထုၼ်းၸွမ်း။ 09948348841 ဢၼ်ၼႆႉလီဢႃႈ။ 0612026769 ႁႃမႂ်ႇၶႃႈ။ 0942362264 ၸႂ်ႉလႆႈၶႃႈ။ 097669 12199 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ မိူဝ်ႈဝႃးၵေႃႈ လႆႈလၢတ်ႈၵႂႃႇ 2112 ၼႆႉ ပိူၼ်ႈၸႂ်ႉၶႃႈၼႃႇ။ 2112 ၼႆႉ ပိူၼ်ႈၸႂ်ႉ။ 2112 ၼႆႉ ပဵၼ်ၵူၼ်းယွင်ႇၶႃႈ၊ ပဵၼ်ၵူၼ်းယွင်ႇ ပိူၼ်ႈၸႂ်ႉၶႃႈ တူဝ်ၼပ်ႉ 2112 ၼႆႉၼႃႇ ပဵၼ်ၵူၼ်းယွင်ႇ။ ၵူၼ်းၸႂ်ႉတူဝ်ၼပ်ႉ 1221 ၼႆႉ ပဵၼ်ၵူၼ်းယွင်ႇ။ ဢၼ်ယွင်ႇမိူၼ်ႁိုဝ်ၼႆ မိူဝ်ႈၼႆႉလၢတ်ႈမဵဝ်းၼိုင်ႈ၊ မိူဝ်ႈၽုၵ်ႈၶမ်ႈလၢတ်ႈထႅင်ႈမဵဝ်းၼိုင်ႈ။ လၢတ်ႈယဝ်ႉ ဢမ်ႇမီးသဵတ်ႈၸႃႇ၊ သဵတ်ႈၸႃႇၶေႃႈၵႂၢမ်းဢႃႉ ပိူၼ်ႈႁွင်ႉ ဝႃႇၸႃႇသၸ်ႉၸႃႇ၊ ဝႃႇၸႃႇသၸ်ႉၸႃႇ။ ဝႃႇၸႃႇၼၼ်ႉ ၶေႃႈၵႂၢမ်းဢႃႉ၊ သၸ်ႉၸႃႇ ဢၼ်ဝႃႈၼၼ်ႉ ပေႃးလၢတ်ႈယဝ်ႉ လူဝ်ႇႁဵတ်းၸွမ်းဢႃႉ၊ ဢမ်ႇႁဵတ်းၸွမ်းလႆႈ။ ၵူၼ်းမီး 2112 ၼႆႉ ဢမ်ႇႁဵတ်းၸွမ်းလႆႈ။ ၶေႃႈၵႂၢမ်းလၢတ်ႈ ၵၢင်ၶိုၼ်းမဵဝ်း ၵၢင်ဝၼ်းမဵဝ်း ပေႃးလၢတ်ႈယဝ်ႉ ဢမ်ႇႁဵတ်းၸွမ်းလႆႈၼႃႇ။ 1221 ၼႆႉၼႃႇ ပဵၼ်ၵူၼ်းၵွၵ်းႁူဝ်သွင်လုၵ်ႈဢႃႉ၊ မိူၼ်ၼူၵ်ႉသွင်ႁူဝ် ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ဢႃႇရူမ်ႇၵေႃႈ လႅၵ်ႈလၢႆႈ၊ ၼိုင်ႈဝၼ်းၼိုင်ႈမဵဝ်း ၼိုင်ႈၶမ်ႈၼိုင်ႈမဵဝ်းၼႆႉ လူမ်းၼႂ်းၸႂ်ၼၼ်ႉၵေႃႈ။ 0998835468 ဢၼ်ၼႆႉလီဢႃႉ။ 097569855366 ဢၼ်ၼႆႉၵေႃႈလီဢႃႉ။ 0999306879 ဢၼ်ၼႆႉ ႁႃမႂ်ႇၵၼ်ၼႃႇ။ ဢၼ်ၼႆႉၵေႃႈ 09 019 03519 ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈမီး 03 ယူႇၼႂ်းၵၢင်ၼႃႇ၊ သုၼ်ၼႆႉ ယူႇတီႈလႂ်ၵေႃႈ ဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေလီ ႁဝ်းၵေႃႈၸႂ်ႉဢၼ်လီ။ တဵမ်ႁႃႉ ၸူဝ်ႈမူင်းၼိုင်ႈ၊ ဢဝ်တဵမ်ၸူဝ်ႈမူင်းဢဝ်ၶႃႈၼႃႇ။ မိူဝ်ႈၽုၵ်ႈ ဢၼ်ၼၼ်ႉၵေႃႈ ၶမ်းၸူဝ်ႈ ပေႃးတၼ်းတေမႃးထႅင်ႈ။ တေႃႈလဵဝ်ၼႆႉ ၶၢဝ်းယၢမ်းတဵမ်ၸူဝ်ႈမူင်းၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းယႂ်ႇၼမ် တီႈမႃးႁဵတ်းၵေႃႉသြႃႇၶူးမိူင်းလီ တီႈသြႃႇမိူင်းလီ လႆႈလၢတ်ႈတႄႉ ပေႃႈမႄႈပီႈၼွင်ႉမႃးထွမ်ႇၼႃႇ။ ယိၼ်းၸူမ်းတႄႉတႄႉၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ယူႇလီမီးငိုၼ်း မီးငိုၼ်းမီးၶမ်းၼမ်ၼမ်ၼႃႇ။ ႁႂ်ႈလႆႈပဵၼ်သထေးလူင် ႁႂ်ႈၵုသူဝ်ႇလီ ၵၢမ်ႇလီ ၸူဝ်ႈလီ လၢပ်ႈလီ ႁႂ်ႈၵႆႉပွၵ်ႈထီႇ ဝၼ်းထီႉ 1 ဝၼ်းထီႉ 16 ၼႃႇ။ ၸူဝ်ႈလီလၢပ်ႈလီၵၼ် ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမိူင်းတႆးႁဝ်းၽွမ်ႉၵၼ် မိူၼ်ၼင်ႇမိူင်းထႆးၼႆႉၼႃႇ။ ႁႂ်ႈမိူင်းတႆးႁဝ်းၵတ်းယဵၼ် မိူၼ်ၼင်ႇမိူင်းထႆးၼႃႇ။ သူးတွင်းဢဝ် ၵူႈၵေႃႉၵူႈၵူၼ်းၼႃႇ။ သႃႇထု သႃႇထုၶႃႈ သႃႇထုၶႃႈ။ 0629670519 ဢၼ်ၼႆႉ ႁႃမႂ်ႇၶႃႈ။ 0947857944 ဢၼ်ၼႆႉ ၸႂ်ႉလႆႈၶႃႈ။ 0926285506 ဢၼ်ၼႆႉ ႁႃမႂ်ႇၶႃႈ။ 0613194283 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ၶွပ်ႈၸႂ်ၶႃႈ။